ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ သိုၵ်းမၢၼ်ႈတီႈတႃႈၵေႃႈ ၵူတ်ႇထတ်းယွၼ်းၵိၼ်ငိုၼ်းၼမ်ႁႅင်း။ ဢွၼ်ႇယိင်းတီႈလႃႈသဵဝ်ႈ ထုၵ်ႇၵူၼ်းၸၢႆးသီႇၵေႃႉ ၸူၼ်ဢဝ်ၵႂႃႇလူတ်ႉၶိူင်ႈလႄႈငိုၼ်းတင်းၼမ်။ ၼၢင်းငၢမ်းတူဝ်တႅၼ်းတႃႈၶီႈလဵၵ်း ထုၵ်ႇပိုၼ်ၽၢဝ်ႇပူတ်းဢွၵ်ႇၵၢၼ်ၶႄႉၶဵင်ႇ မိတ်ႉသ်ၵရႅၼ်ႇ မျၢၼ်ႇမႃႇ 2026။ ၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်း 5 ပီပၢႆ ၽူႈသိုဝ်ႇၶၢဝ်ႇ ထုၵ်ႇတီႉၺွပ်းမွၵ်ႈ 200 ၵေႃႉ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉလွင်ႈ ၸၢဝ်းတႆးလႅင်တီႈမိူင်းၵွင် မီးၾိင်ႈၶိုၼ်ႈၸဝ်ႈမိူင်းၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ သိုၵ်းမၢၼ်ႈဢၼ်ပႂ်ႉတီႈၶူဝ်တႃႈၵေႃႈၼၼ်ႉ ၵူတ်ႇထတ်းၵူၼ်းဢွၵ်ႇတႃႈပႆတၢင်း ယွၼ်းၵိၼ်ငိုၼ်းၼမ်ႁႅင်း ယိုတ်းဢဝ်ပႃးမၢႆၾၢင်သေ တဵၵ်းၶၢၼ်းယွၼ်းငိုၼ်း ၵႃႉဢမ်ႇလႆႈဢမ်ႇၸူႉလႄႈ ၵူၼ်းဢွၵ်ႇၶၢဝ်းတၢင်းသၢႆၼၼ်ႉ ထူပ်းတၢင်းယၢပ်ႇၽိုတ်ႇႁႅင်းဝႆႉဝႃႈၼႆ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 5 လိူၼ်မေႇၼႆႉ သိုၵ်းမၢၼ်ႈပႂ်ႉတီႈၶူဝ်တႃႈၵေႃႈ ဢၼ်မီးၼႂ်းၵႄႈၵႃလိမိူင်းပဵင်းၼၼ်ႉ ၵူတ်ႇထတ်းမၢႆၾၢင်ၵူၼ်းဢွၵ်ႇၶၢဝ်းတၢင်းႁၢဝ်ႈႁႅင်း။ ပိူင်ယႂ်ႇမၼ်း ၵူတ်ႇထတ်းၵူၼ်းယိပ်းမၢႆၾၢင် ႁႃႈမၢႆၸိုၼ်း တိူင်းၸႄႈၵႅင်း၊ ၸဵတ်းမၢႆၸိုၼ်း တိူင်းပႃႇၵိူဝ်၊ ပႅတ်ႇမၢႆၸိုၼ်း တိူင်းမၵူၺ်း၊ 12 မၢႆၸိုၼ်း တိူင်းယၢင်ႇၵုင်ႈ။ ဢၼ်ၺႃးၵူတ်ႇထတ်းၼမ်ၼႆႉသမ်ႉ ပဵၼ်ၼၢင်းယိင်း မီးဝႆႉၵမ်ႉ ဝႂ်ႁပ်ႉႁွင်းတဵမ်ထူၼ်ႈယူႇသေတႃႉ ပေႃးဢမ်ႇပၼ်ငိုၼ်း ဢမ်ႇပၼ်လၢတ်ႈၶူဝ် မၢင်ၵေႃႉလႆႈပၼ် 100,000 ၼႆ ၼၢင်းယိင်းဢၼ်လႆႈတူဝ်ထူပ်းမႃးတီႈၶူဝ်တႃႈၵေႃႈၼၼ်ႉ လၢတ်ႈၼႄၼင်ႇၼႆ။ လွင်ႈၼႆႉပဵၼ်ယွၼ်ႉၽႅၼ်ၵၢၼ် 100 ဝၼ်း ဢၼ်ၸုမ်းလူင်ပွင်ၸိုင်ႈယိုတ်းမိူင်းၶဝ် တမ်းဝၢင်းဝႆႉ လႆႈၶေႃႈပူင်ၸီႉသင်ႇ တီႈၽူႈၵွၼ်းတိူင်း ငဝ်ႈငုၼ်းတိူင်းသိုၵ်းသၢမ်ၸဵင်ႇသေ ၸင်ႇလႆႈပႂ်ႉၵူတ်ႇထတ်းၼႆ သိုၵ်းမၢၼ်ႈဢၼ်ပႂ်ႉတီႈၶူဝ်တႃႈၵေႃႈၼၼ်ႉ ၵေႃႉၼိုင်ႈၵေႃႈ လၢတ်ႈဝႆႉၼင်ႇၼႆ။ ယၢမ်းလဵဝ် ယွၼ်ႉၵၢၼ်မိူင်းဢမ်ႇၼိမ်သဝ်း ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇလႄႈ ၵူၼ်းၼုမ်ႇၸဵမ်ယိင်းၸဵမ်ၸၢႆး ၸိူဝ်းယူႇသဝ်းတီႈမိူင်းမၢၼ်ႈတူင်ႇပဵင်းၼၼ်ႉ ဢွၼ်ၵၼ်မႃးတၢင်းဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆး ၵမ်ႈၽွင်ႈၵေႃႈ ၶဝ်ႈၼႂ်းမိူင်းထႆး ၵမ်ႈၽွင်ႈၵေႃႈ ၵႂႃႇႁဵတ်းၵၢၼ်တၢင်းမိူင်းလႃး ၽွင်းၵႂႃႇမႃး ၸွမ်းတႃႈၸွမ်းတၢင်း ၺႃးပလိၵ်ႈသိုၵ်းမၢၼ်ႈ ပႂ်ႉၵူတ်ႇထတ်းႁၢဝ်ႈႁႅင်းလႄႈ တႃႇတေဢွၵ်ႇၶၢဝ်းတၢင်းၵႂႃႇမႃးၼႆႉ ယၢပ်ႇၽိုတ်ႇႁႅင်းဝႆႉဝႃႈၼႆ။ ပၼ်ႁႃသိုၵ်းသိူဝ် ဢၼ်ပဵၼ်တီႈၸိုင်ႈမိူင်းတႃဝၼ်းဢွၵ်ႇၵၢင်ၼၼ်ႉ တုမ်ႉယွၼ်ႈပႃးၸိုင်ႈမိူင်းၼိူဝ်လုမ်ႈၾႃႉတင်းၼမ် ဢိၵ်ႇပႃးမိူင်းႁူမ်ႈတုမ်မိူင်းမၢၼ်ႈ။ ၽွင်းယၢမ်းထူပ်းတၢင်းလွင်ႈယၢပ်ႇၽိုတ်ႇၼမ်ႉမၼ်းၸၢၵ်ႈၼႆႉ ၸုမ်းလူင်ပွင်ၸိုင်ႈသိုၵ်းမၢၼ်ႈယိုတ်းမိူင်း ဢွၵ်ႇပိူင်မႂ်ႇ ႁႂ်ႈၵူၼ်းမိူင်းၸႂ်ႉတိုဝ်းလူတ်ႉၵႃးၵႂႃႇမႃး ၸွမ်းၼင်ႇမၢႆၵိၵ်ႈမၢႆၵူႈဝႃႈၼႆ။ ၼႂ်းလၢႆဝၼ်းၼႆႉ ၵႃႈၶၼ်ၼမ်ႉမၼ်းၸၢၵ်ႈ ယွမ်းလူင်းၵႂႃႇၶိုၼ်းဢိတ်းဢီႈ။ ယွၼ်ႉၼၼ် ၵူၼ်းမိူင်းတီႈၼႂ်းၸႄႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း တုၵ်းယွၼ်းတီႈၽူႈမီးပုၼ်ႈၽွၼ်းၶဝ် ႁႂ်ႈယုၵ်ႉလိူၵ်ႈပႅတ်ႈပိူင်ၸႂ်ႉတိုဝ်းလူတ်ႉၵႃးမၢႆၵိၵ်ႈမၢႆၵူႈ ယွၼ်ႉပိူဝ်ႈထူပ်းလွင်ႈယၢပ်ႇၽိုတ်ႇၵႂႃႇမႃး ၽွင်းမိူဝ်ႈမီးလွင်ႈၶိုၵ်ႉၶၵ်ႉဢမ်ႇယူႇလီဝႃႈၼႆ။ လိူဝ်ၼၼ်ႉ ၼႂ်းလိူၼ်ၼႃႈ ႁူင်းႁဵၼ်းလူင်ပွင်ၸိုင်ႈတေပိုတ်ႇၶိုၼ်း သမ်ႉပဵၼ်ၶၢဝ်းၽူၼ်လႄႈ တႃႇတေႁပ်ႉသူင်ႇလုၵ်ႈႁဵၼ်းၼၼ်ႉ ၸၢင်ႈမီးလွင်ႈယၢပ်ႇၽိုတ်ႇႁႅင်း။ တႃႇၵူၼ်းႁဵတ်းၵၢၼ်ၵႃႉၶၢႆၵႂႃႇမႃးၵေႃႈ ယၢပ်ႇၽိုတ်ႇၵိၼ်းၸႂ်ဝႆႉၼႆ ၵူၼ်းဝဵင်းတူၼ်ႈတီးၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဝၢႆးလင်ၸုမ်းလူင်ပွင်ၸိုင်ႈသိုၵ်းမၢၼ်ႈ ဢွၵ်ႇပိူင်ႁႂ်ႈၵူၼ်းမိူင်းၸႂ်ႉတိုဝ်းလူတ်ႉၵႃး ၸွမ်းၼင်ႇမၢႆၵိၵ်ႈမၢႆၵူႈၼၼ်ႉ လူတ်ႉၵႃးၵူၼ်းမိူင်း ပလိၵ်ႈသိုၵ်းမၢၼ်ႈတီႉၺွပ်းၵႂႃႇမွၵ်ႈ 270 လမ်းဝႃႈၼႆ။ ၶၢဝ်းတၢင်းတပ်ႉသိုၵ်းမၢၼ်ႈ ယိုတ်းဢဝ်ဢႃႇၼႃႇၸိုင်ႈမိူင်းမႃး 5 ပီပၢႆၼႆႉ ၽူႈသိုဝ်ႇၶၢဝ်ႇ ထုၵ်ႇတီႉၺွပ်းၵုမ်းၶင်ဝႆႉမွၵ်ႈ 200 ၵေႃႉ။ လိူဝ်သေၼၼ်ႉၵေႃႈ ၼိူဝ်လုမ်ႈၾႃႉၼႆႉ လွင်ႈလဝ်ႈလႅဝ်းသိုဝ်ႇၶၢဝ်ႇ တီႈၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ၶဝ်ႈပႃးဝႆႉၼႂ်းသဵၼ်ႈမၢႆၸၼ်ႉတႅမ်ႇႁႅင်းဝႆႉဝႃႈၼႆ။ လွင်ႈၼႆႉ ၶွင်ႇသီႇၾၢႆႇသိုဝ်ႇၶၢဝ်ႇလွတ်ႈလႅဝ်းမိူင်းမၢၼ်ႈ IPCM ၵဵပ်းၶေႃႈမုၼ်းပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 3 လိူၼ်ထူၼ်ႈ 5 ပဵၼ်ဝၼ်းသိုဝ်ႇၶၢဝ်ႇလွတ်ႈလႅဝ်းလုမ်ႈၾႃႉ။ ၼႂ်းၽူႈသိုဝ်ႇၶၢဝ်ႇမွၵ်ႈ 200 ၵေႃႉၼၼ်ႉ ၽူႈသိုဝ်ႇၶၢဝ်ႇ 13 ၵေႃႉၼႆႉ ၺႃးတၢမ်ႇၶွၵ်ႈဝႆႉတေႃႇၸူဝ်ႈလႄႈ တၢမ်ႇၶွၵ်ႈပီယၢဝ်းၶၢဝ်းႁိုင်။ မၢင်ၵေႃႉသမ်ႉ ၺႃးတၢမ်ႇၶွၵ်ႈဝႆႉၼႂ်းၵႄႈ 3 ပီလႄႈ 5 ပီ။ ၵမ်ႈၽွင်ႈ လွတ်ႈဢွၵ်ႇမႃးၶိုၼ်းသေတႃႉၵေႃႈ ဢၼ်တိုၵ်ႉၺႃးၵုမ်းၶင်ဝႆႉၼႆႉ မီးယူႇမွၵ်ႈ 50 ၵေႃႉ။ ၼႂ်းၶၢဝ်းတၢင်းတပ်ႉသိုၵ်းမၢၼ်ႈယိုတ်းမိူင်း ၽူႈသိုဝ်ႇၶၢဝ်ႇဢၼ်ၺႃးတီႉၺွပ်းႁဵတ်းႁၢႆႉႁႅမ်တၢႆၼႆႉ မီးဝႆႉၸဵတ်းၵေႃႉ။ တပ်ႉသိုၵ်းမၢၼ်ႈၼႆႉ တီႉၺွပ်းၽူႈသိုဝ်ႇၶၢဝ်ႇသေ တေဢဝ်လိူင်ႈလူၺ်ႈပၵ်းပိူင်ၾိင်ႈမိူင်း 505 ၶႃႉလႄႈ ပၵ်းပိူင်ၾိင်ႈမိူင်းၾၢႆႇၽဵဝ်ႈမူၺ်ႉၵၢၼ်ႁုၵ်ႉႁၢႆႉ ၸဵမ်ၸိူဝ်းၼႆႉ။ လိူဝ်သေၼၼ်ႉၵေႃႈ ၼႂ်းႁူဝ်ပီၼႆႉ တပ်ႉသိုၵ်းမၢၼ်ႈပိုၼ်ၽၢဝ်ႇသိမ်းဢဝ်ၶိုၼ်း ဝႂ်လႅင်သဵၼ်ႈၸုမ်းသိုဝ်ႇၶၢဝ်ႇသီႇဢၼ်။ ၶၢဝ်းတၢင်းတပ်ႉသိုၵ်းမၢၼ်ႈယိုတ်းမိူင်းမႃးၼႆႉ ၸုမ်းသိုဝ်ႇၶၢဝ်ႇ 19 ၸုမ်း ထုၵ်ႇယိုတ်းသိမ်းၶိုၼ်းလႆႈသဵၼ်ႈပႅတ်ႈ။ လွင်ႈၼႆႉပဵၼ်လွင်ႈတုမ်ႉတိူဝ်ႉၼိူဝ်လွင်ႈလွတ်ႈလႅဝ်းသိုဝ်ႇၶၢဝ်ႇႁၢဝ်ႈႁႅင်းယဝ်ႉၼႆ IPCM ၵဵပ်းၶေႃႈမုၼ်းႁၢႆးငၢၼ်းဝႆႉၼင်ႇၼႆ။ ဢွၼ်ႇယိင်းၵေႃႉၼိုင်ႈ ယူႇတီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၺႃးၵူၼ်းၸၢႆးသီႇၵေႃႉ ဢဝ်မိတ်ႈငႃ ၸူၼ်ဢဝ်ၵႂႃႇလူတ်ႉၶိူင်ႈမၼ်းၼၢင်း သုမ်းၵႂႃႇပႃးငိုၼ်းဢၼ်သႂ်ႇဝႆႉၼႂ်းလူတ်ႉၶိူင်ႈဝႃႈၼႆ။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 3 လိူၼ်ထူၼ်ႈ 5 လိူၼ်မေႇ ၶၢဝ်းယၢမ်းဝၢႆးဝၼ်း မွၵ်ႈ 4 မူင်း ၽွင်းမိူဝ်ႈမၼ်းၼၢင်းၶီႇလူတ်ႉၶိူင်ႈၵႂႃႇတီႈ ၵိဝ်ႇတၢင်းပႃႇရမီႇမၢႆ 6 ပွၵ်ႉ 1 ဝဵင်းလႃႈသဵဝ်ႈၼၼ်ႉ ၺႃးၵူၼ်းၸၢႆးသီႇၵေႃႉ ႁႄႉတၢင်းမၼ်းသေ ဢဝ်မိတ်ႈငႃ ၸူၼ်ဢဝ်လူတ်ႉၶိူင်ႈၵႂႃႇ။ ၼႂ်းလူတ်ႉၶိူင်ႈၼၼ်ႉသမ်ႉ မၼ်းၼၢင်းလႆႈသႂ်ႇငိုၼ်းဝႆႉ 100 သႅၼ်။ လွင်ႈၼႆႉ မၼ်းၼၢင်းတႅမ်ႈတၢင်ႇဝႆႉၼိူဝ်သိုဝ်ႇတူင်ႇဝူင်းမၼ်းဝႃႈၼႆ။ လူတ်ႉၶိူင်ႈဢၼ်ၺႃးၸူၼ်ၵႂႃႇၼၼ်ႉ ပဵၼ်သီလႅင်။ တေႃႇထိုင်ဝၼ်းမိူဝ်ႈၼႆႉ ၵၢင်ၼႂ် ၵူၼ်းၸၢႆးသီႇၵေႃႉၼၼ်ႉ တိုၵ်ႉပၢႆႈလွတ်ႈဝႆႉ။ ပလိၵ်ႈသိုၵ်းမၢၼ်ႈ ဢၼ်ၽွင်းငမ်းတီႈဝဵင်းလႃႈသဵဝ်ႈၼၼ်ႉၵေႃႈ ဢမ်ႇပႆႇတီႉၺွပ်းလႆႈဝႃႈၼႆ။ မိူဝ်ႈဝၼ်းထီႉ 2 ပူၼ်ႉမႃးၼၼ်ႉၵေႃႈ ၵူၼ်းၸၢႆးသီႇၵေႃႉ ပုၵ်ႉၼႃႈပုၵ်ႉတႃ ဢၼ်ၶဝ်ၸူၼ်ႁၢၼ်ႉၶၢႆၶိူင်ႈၶူဝ်းႁၢင်ႈၶိူင်ႈ ၼႂ်းပွၵ်ႉ 1 ဝဵင်းလႃႈသဵဝ်ႈ ၸဝ်ႈႁၢၼ်ႉတၼ်းပၢႆႈဢွၵ်ႇ ဢွၼ်တၢင်းလႄႈ လွတ်ႈတူဝ်ၵႂႃႇဝႃႈၼႆ။ ယၢမ်းလဵဝ် တီႈဝဵင်းလႃႈသဵဝ်ႈၼႆႉ တပ်ႉသိုၵ်းမၢၼ်ႈယိုတ်းမိူင်း ၵုမ်းၵမ်ၸတ်းၵၢၼ်ၽွင်းငမ်းဝႆႉသေတႃႉ ၽူႈလၵ်ႉၵူၼ်းၸူၼ်လိူင်ႇၼမ် ၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈဝႃႈၼႆ။ ၵူၼ်းႁဵတ်းၵၢၼ်ၵေႃႇသၢင်ႈပယၼ်ႇ တီႈဝဵင်းမၢၼ်ႈတူင်ႇ မိူင်းတႆးပွတ်းႁွင်ႇၼၼ်ႉ ၵိၼ်လဝ်ႈၵုမ်းၵၼ်ယဝ်ႉ ၽိတ်းမေႃးႁႅမ်ႁူဝ်ၵၼ် ၵူၼ်းၸၢႆးၵေႃႉၼိုင်ႈလူႉတၢႆ။ လိူင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 2 လိူၼ်ထူၼ်ႈ 5 လိူၼ်မေႇ ၶၢဝ်းယၢမ်းၵၢင်ဝၼ်း မွၵ်ႈ 1 မူင်း ၵူၼ်းႁဵတ်းၵၢၼ်ၵေႃႇသၢင်ႈပႆယႅၼ်ႇသၢမ်ၵေႃႉ ၵိၼ်လဝ်ႈၵုမ်းၵၼ်သေ ၽိတ်းမေႃးၵၼ် ၵူၼ်းၸၢႆးၵေႃႉၼိုင်ႈ ထုၵ်ႇဢဝ်ပုတ်းမႆႉႁႅမ်ၵေႃးႁူဝ် မၢတ်ႇၸဵပ်းႁၢဝ်ႈႁႅင်း ၽွင်းသူင်ႇယူတ်းယႃတူဝ်ၼၼ်ႉ လႆႈလူႉတၢႆၵႂႃႇတီႈႁူင်းယႃဝႃႈၼႆ။ ၵူၼ်းၸၢႆးဢၼ်ထုၵ်ႇႁႅမ်ၵေႃးႁူဝ်သေ လူႉတၢႆၵႂႃႇၼၼ်ႉ ၸိုဝ်ႈႁွင်ႉ ဢွင်ႇၵူဝ်ႇဢူး ဢႃႇယု 24 ပီ ယူႇတၢင်းဝဵင်းသူၺ်ႇၺွင်ႇ မိူင်းတႆးပွတ်းၸၢၼ်းသေ ၵႂႃႇႁဵတ်းၵၢၼ်ဝႆႉတီႈဝဵင်းမၢၼ်ႈတူင်ႈ ၼႂ်းၼႃႈတီႈသိုၵ်းတဢၢင်းၵုမ်းၵမ် ၼႂ်းၸိုင်ႈတႆးပွတ်းႁွင်ႇ။ ဢိင်ၼိူဝ်လိူင်ႈၼႆႉသေ ဢူးမိၼ်း ဢႃႇယု 46 ပီ လႄႈ တၢၼ်းထေး ဢႃႇယု 24 ပီ ထုၵ်ႇၸဝ်ႈၼႃႈတီႈၼႂ်းပိုၼ်ႉတီႈ တီႉၺွပ်းၵုမ်းတူဝ်ၶဝ်ဝႆႉဝႃႈၼႆ။ ပၢင်ၶႄႉၶဵင်ႇၶူၼ်ႉၼုင်ႈတၢင်းဝႆ ၾိင်ႈထုင်းၸဝ်ႈၵဝ်ႇ National Court ၸုမ်း ၼၢင်းငၢမ်း Miss Grand Myanmar 2026 ၸတ်းႁဵတ်းၵႂႃႇတီႈဝဵင်းလူင်တႃႈၵုင်ႈၼၼ်ႉ ၸုမ်းၸတ်းပၢင်ပွႆး Miss Grand Myanmar 2026 ပိုၼ်ၶၢဝ်ႇပုတ်းပႅတ်ႈၼၢင်းငၢမ်း ဢၼ်တင်ႈတူဝ်တီႈဝဵင်းတႃႈၶီႈလဵၵ်းသေ ၶဝ်ႈၶႄႉၶဵင်ႇ။ ပၢင်ၶႄႉၶဵင်ႇၶူၼ်ႉၼုင်ႈတၢင်းဝႆၾိင်ႈထုင်းၼႆႉ ၸတ်းႁဵတ်းၼႂ်းဝၼ်းထီႉ 4 လိူၼ်ထူၼ်ႈ 5 ပီ 2026 မီးၼၢင်းငၢမ်းၶဝ်ႈၶႄႉၶဵင်ႇ 27 ၵေႃႉ။ ၼႂ်းၼၼ်ႉ ဢၼ်လုၵ်ႉတီႈမိူင်းတႆးၵႂႃႇမီးႁႃႈၵေႃႉ မီးၼၢင်းငၢမ်းမူႇၸေႊ ၼမ်ႉၶမ်း ၵဵင်းတုင် တူၼ်ႈတီး လႄႈ တႃႈၶီႈလဵၵ်း။ ဢၼ်လႆႈသူးၶူၼ်ႉၼုင်ႈတၢင်းဝႆၾိင်ႈထုင်းၵႂႃႇမိူဝ်ႈဝႃးၼႆႉ ပဵၼ်ထွႆႇၼုပၼ်ႇ ၼၢင်းငၢမ်းဢၼ်လုၵ်ႉတီႈဝဵင်းၸေႊၼႃး မြစ်ကြီးနား မိူင်းၶၢင် ၵႂႃႇၶႄႉၶဵင်ႇ။ မၼ်းၼၢင်းၼုင်ႈၶူဝ်းၸၢဝ်းၶၢင်သေ ၶဝ်ႈၶႄႉၶဵင်ႇၵႂႃႇ။ ၼၢင်းငၢမ်းမူႇၸေႊၵေႃႈ လႆႈၶဝ်ႈပႃးၼႂ်းၶူၼ်ႉၼုင်ႈတၢင်းဝႆ ဢၼ်ၶႅမ်ႉႁၢင်ႈလီႁႃႈၵေႃႉ ၼႂ်း 27 ၵေႃႉ။ ၵူၺ်းၵႃႈ ဢီးမုၼ်ႇလိူၼ်ႇ ၼၢင်းငၢမ်းဢၼ်တင်ႈတူဝ်ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇသေ ၶဝ်ႈၶႄႉၶဵင်ႇၼၼ်ႉ ၼုင်ႈၶူဝ်းၼၢႆးၶၢဝ်သေ ၼႄတၢင်းႁၢင်ႈလီၵႂႃႇ။ ဢၼ်မၼ်းၼၢင်းၼုင်ႈၶူဝ်းၼၢႆးၶၢဝ်သေ ၶဝ်ႈၶႄႉၶဵင်ႇၵႂႃႇၼႆႉ ပဵၼ်ဢၼ်ယႃႉသရေႇၼႃႈတႃသႃႇသၼႃႇၼႆသေ ၸုမ်းၸတ်းပၢင်ပွႆး Miss Grand Myanmar 2026 ဢွၵ်ႇလိၵ်ႈပိုၼ်ၶၢဝ်ႇပုတ်းပႅတ်ႈမၼ်းၼၢင်းၼႆယဝ်ႉ။ ၸႃႇၸိုင်ႈလုမ်ႈၾႃႉလၢတ်ႈဝႃႈ ငိုၼ်းဢၼ်ဢမေႇရိၵၢၼ်ႇၸႂ်ႉၸၢႆႇၵႂႃႇ ၼႂ်းပၢင်တိုၵ်းမိူင်းဢီႇရၢၼ်ႇၼၼ်ႉ ၸၢင်ႈဢဝ်ၵႂႃႇၸွႆႈထႅမ်ၵူၼ်းလႆႈ တႃႇ 87 လၢၼ်ႉၵေႃႉဝႃႈၼႆ။ တႃႇပၢင်တိုၵ်းတီႈမိူင်းဢီႇရၢၼ်ႇၼၼ်ႉ ဢမေႇရိၵၢၼ်ႇၸႂ်ႉၸၢႆႇငိုၼ်းၵႂႃႇ 25 ပီႇလီႇယၼ်ႇတေႃႇလႃႇ။ လွင်ႈၼႆႉ ပဵင်းၵၼ်တင်းငိုၼ်း ဢၼ်ၸႃႇၸိုင်ႈလုမ်ႈၾႃႉ လူဝ်ႇတႃႇၸွႆႈထႅမ်ၵူၼ်းၼင်ႇၵၼ် ႁၼ်ထိုင်ၸွႆႈထႅမ်ၵၼ် တႃႇၶၢဝ်းတၢင်းပီ 2026 ၼႆႉ။ သင်ဝႃႈပီၼႆႉသဵင်ႈ တႃႇၸွႆႈထႅမ်ၵူၼ်းၼင်ႇၵၼ် ႁၼ်ထိုင်ၸွႆႈထႅမ်ၵၼ်ၼႆႉ ဢၼ်ယုၵ်ႉငိုၼ်းၵွင်ၵၢင် ၶိုၼ်ႈထိုင် 23 ပီႇလီႇယၼ်ႇတေႃႇလႃႇ။ ၵူၺ်းၵႃႈ တေႃႇထိုင်ယၢမ်းလဵဝ်တႄႉ တိုၵ်ႉလႆႈဝႆႉတႃႇ 28% ၵူၺ်း။ ၸွမ်းၼင်ႇသိုဝ်ႇၶၢဝ်ႇၼႂ်းမိူင်းဢမေႇရိၵၢၼ်ႇ လၢႆလၢႆဢၼ်ၵေႃႈ ႁၢႆးငၢၼ်းဝႆႉတႄႉ ၵႃႈၸႂ်ႉၸၢႆႇၵၢၼ်သိုၵ်းဢမေႇရိၵၢၼ်ႇ တီႈပၢင်တိုၵ်းတင်းမိူင်းဢီႇရၢၼ်ႇၼၼ်ႉ ၸၢင်ႈၼမ်လိူဝ်သေ 25 ပီႇလီႇယၼ်ႇတေႃႇလႃႇလူးၵွၼ်ႇဝႃႈၼႆ။ ၽွင်းလူင်ၾၢႆႇၼွၵ်ႈမိူင်း မိူင်းဢီႇရၢၼ်ႇၼႆႉၵေႃႈ လၢတ်ႈဝႆႉဝႃႈ ငိုၼ်းၸႂ်ႉၸၢႆႇၼႂ်းၵၢၼ်သိုၵ်းၸိူဝ်းၼႆႉ ႁဵတ်းႁႂ်ႈၵူၼ်းမိူင်းဢမေႇရိၵၢၼ်ႇ ၸိူဝ်းလႆႈသႂ်ႇၶွၼ်ႇၶဝ် တိူဝ်းသဵင်ႈၵႃႈၸႂ်ႉၸၢႆႇၼမ်ၶိုၼ်ႈမႃးဝႆႉဝႃႈၼႆ။ တႄႇဢဝ်လိူၼ်ၸၼ်ႇဝႃႇရီႇ တေႃႇထိုင်လိူၼ်ဢေႇပရႄႇ ၼႂ်းၶၢဝ်းတၢင်း 4 လိူၼ် ႁူဝ်ပီ 2026 ၼႆႉ လူတ်ႉၶႃးပဵၼ်ၽေးၵိုင်ႉၵၢင်ႉ ၼိူဝ်သဵၼ်ႈတၢင်းတႃႈၵုင်ႈ ဝဵင်းလိူဝ်ႇ 52 ၵမ်း၊ ၵူၼ်းတၢႆ 32 ၵေႃႉ၊ မၢတ်ႇၸဵပ်းထႅင်ႈ 63 ၵေႃႉ။ ၸုမ်းပလိၵ်ႈၾၢႆႇၵုမ်းၵမ်သဵၼ်ႈတၢင်းဝႆး တႂ်ႈသိုၵ်းမၢၼ်ႈယိုတ်းမိူင်း ပိုၼ်ၶၢဝ်ႇဝႆႉၼင်ႇၼႆ။ လူတ်ႉၵႃးၸိူဝ်းၽႃႇၺႃးၵၼ်ၵမ်ႈၼမ်ၼႆႉ ပဵၼ်ယွၼ်ႉႁေႃႈၶပ်းဝႆး ၼင်ႇဢၼ်မၵ်းမၼ်ႈဝႆႉ။ ၼႂ်းၶၢဝ်းတၢင်း 4 လိူၼ် ႁူဝ်ပီၼႆႉၵူၺ်း ၵူၼ်းလူႉတၢႆယွၼ်ႉလူတ်ႉၵႃးၽႃႇၵၼ် ၼမ်လိူဝ်မိူဝ်ႈပီၵၢႆ။ တႄႇဢဝ်လိူၼ်ၸၼ်ႇဝႃႇရီႇ တေႃႇထိုင်လိူၼ်ဢေႇပရႄႇၼႆႉ ၵူၼ်းၸိူဝ်းႁေႃႈၶပ်းလူတ်ႉၵႃးဝႆးသေ ၺႃးတီႉၺွပ်းဢဝ်လိူင်ႈၵႂႃႇၵေႃႈ မီးဝႆႉ 4800 ပၢႆဝႃႈၼႆ။ မိူဝ်ႈဝႃးဝၼ်းထီႉ 4 လိူၼ်ထူၼ်ႈ 5 ၼၼ်ႉၵူၺ်း ၵူၼ်းၸွမ်းၵႃးသပေႇယႃႇၵေႃႉၼိုင်ႈ ပဵၼ်ၽေးၵိုင်ႉၵၢင်ႉ ၵႃးတဵင်သႂ်ႇသေလူႉတၢႆ။ လိူင်ႈၼႆႉၵေႃႈ ပဵၼ်ၵႂႃႇၼိူဝ်သဵၼ်ႈတၢင်းလူင် ဝဵင်းလိူဝ်ႇ တႃႈၵုင်ႈၼႆယဝ်ႉ။ ဢမေႇရိၵၢၼ်ႇတင်းဢီႇရၢၼ်ႇ ပိုၼ်ၽၢဝ်ႇၵၼ်ၼႂ်းသၢႆၼမ်ႉႁေႃးမုတ်ႉသေ ငဝ်းလၢႆးသွင်ၾၢႆႇ ၶဵင်ႈၶႅင်မႃးၶိုၼ်းထႅင်ႈၵမ်းၼိုင်ႈ။ ဝၢႆးသေတပ်ႉၼမ်ႉဢမေႇရိၵၢၼ်ႇ ႁၢင်ႈႁႅၼ်းတႃႇတေဢဝ်ႁူမ်ႇလူမ်ႈပၼ် ႁိူဝ်းတၢင်ႇၵုၼ်ႇ ၸိူဝ်းၶမ်ဝႆႉၸွမ်းႁိမ်းႁွမ်းသၢႆၼမ်ႉႁေႃးမုတ်ႉ ဢၼ်မိူင်းဢီႇရၢၼ်ႇပိၵ်ႉဢိုတ်းဝႆႉၼၼ်ႉ ငဝ်းလၢႆးၵႄႈၵၢင်သွင်ၾၢႆႇၼႆႉၵေႃႈ ၶဵင်ႈၶႅင်မႃးၶိုၼ်းထႅင်ႈ။ ယၢမ်းလဵဝ် ဢမေႇရိၵၢၼ်ႇတင်းဢီႇရၢၼ်ႇ ၵိုတ်းတိုၵ်းၵၼ်ဝႆႉသေတႃႉၵေႃႈ ၵၢၼ်ဢုပ်ႇၵုမ်လွင်ႈငမ်းယဵၼ် ပႆႇမီးလွင်ႈၶိုပ်ႈၼႃႈသင်။ ၼႂ်းဝၼ်းထီႉ 4 လိူၼ်မေႇ မိူဝ်ႈဝႃးၼႆႉ ၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇထရမ်ႉ ပိုၼ်ၽၢဝ်ႇဝႃႈ တပ်ႉၼမ်ႉဢမေႇရိၵၢၼ်ႇ လႆႈပိုတ်းယိုဝ်းႁိူဝ်းဢီႇရၢၼ်ႇ ၸဵတ်းလမ်း တီႈၼႂ်းၵိဝ်ႇၼမ်ႉႁေႃးမုတ်ႉ။ ၵူၺ်းၵႃႈ လွင်ႈၼႆႉ ၾၢႆႇဢီႇရၢၼ်ႇတႄႉ တွပ်ႇထဵင်ဝႆႉ။ ၼႂ်းဝၼ်းၼၼ်ႉၵူၺ်း မိူင်းၵူဝ်းရီးယႃးၸၢၼ်း လႄႈ UAE ၼႆႉၵေႃႈ ယိုၼ်ယၼ်လၢတ်ႈဝႆႉဝႃႈ ႁိူဝ်းမိူင်းၶဝ် ၺႃးဢီႇရၢၼ်ႇတိုၵ်းတေႃးသႂ်ႇ တီႈၼႂ်းၵိဝ်ႇၼမ်ႉႁေႃးမုတ်ႉ ဝႃႈၼႆ။ ၶွမ်ႇပၼီႇတေႃႉသူင်ႇသဵၼ်ႈတၢင်းၼမ်ႉဢၼ်ၼိုင်ႈၵေႃႈ လၢတ်ႈဝႃႈ ဢိင်ၼိူဝ်တပ်ႉၼမ်ႉဢမေႇရိၵၢၼ်ႇ ဢဝ်ႁူမ်ႇလူမ်ႈပၼ်သေ ႁိူဝ်းလမ်းၼိုင်ႈ ဢၼ်ပူၵ်းၸွမ်ပိဝ်မိူင်းဢမေႇရိၵၢၼ်ႇဝႆႉၼၼ်ႉ လတ်းၶၢမ်ႈဢွၵ်ႇၵႂႃႇလႆႈ တီႈၼႂ်းၵိဝ်ႇၼမ်ႉႁေႃးမုတ်ႉယဝ်ႉ။ ၸွမ်ၸိုင်ႈထရမ်ႉၼႆႉၵေႃႈ လၢတ်ႈဝႃႈ တေၸွႆႈထႅမ်ႁိူဝ်းတၢင်ႇၵုၼ်ႇ ၸိူဝ်းၶမ်ဝႆႉ ၸွမ်းႁိမ်းႁွမ်းၵိဝ်ႇၼမ်ႉႁေႃးမုတ်ႉၼၼ်ႉ ႁႂ်ႈဢွၵ်ႇမႃးလႆႈ ဝႃႈၼႆ။ တပ်ႉၼမ်ႉမိူင်းဢီႇရၢၼ်ႇတႄႉ လၢတ်ႈဝႃႈ ယွၼ်ႉႁိူဝ်းသိုၵ်းဢမေႇရိၵၢၼ်ႇ ဢမ်ႇႁဵတ်းၸွမ်းၼင်ႇၶေႃႈပၼ်ၾၢင်ႉသေ သုတ်းဢိူမ်ႈၶဝ်ႈၸမ်ၸူး ၵိဝ်ႇၼမ်ႉႁေႃးမုတ်ႉလႄႈ ၸင်ႇလႆႈယိုဝ်းပၼ်ၾၢင်ႉၵႂႃႇ။ ဢိင်ၼိူဝ်လွင်ႈၼႆႉ သင်ဝႃႈ ဢီႇရၢၼ်ႇတေၶတ်းၸႂ်တိုၵ်းတေႃးတပ်ႉၼမ်ႉဢမေႇရိၵၢၼ်ႇထႅင်ႈၼႆၸိုင် ၾၢႆႇဢမေႇရိၵၢၼ်ႇ တေတုမ်ႉတွပ်ႇၵႂႃႇၶိုၼ်းႁၢဝ်ႈႁႅင်းယူႇ ဝႃႈၼႆ။ ပၢင်တိုၵ်းႁဵတ်းႁႂ်ႈၸၢတ်ႈပၢၼ်လပ်းသိင်ႇမိုတ်း ဢမ်ႇၵိုတ်းလိူဝ်သင်။ မၢင်ၸိူဝ်းတုမ်ႉတိူဝ်ႉပၢႆးၸႂ်၊ မၢင်ၸိူဝ်းလႆႈလူႉသုမ်းၶိူင်ႈတူဝ်ၶိင်း။ တႃႇတေထိင်းႁႂ်ႈၸႂ်ၵႅၼ်ႇ သိုပ်ႇတေႃႇသူႈၸၢတ်ႈပၢၼ်ၵႂႃႇလႆႈၼၼ်ႉ ႁဝ်းႁႃးလီၸွႆႈထႅမ် ၸုင်ၸၼ်ပၼ်ႁႅင်းၵၼ်ၵႂႃႇ။ ၵမ်းၼႆႉ ပီႈၼွင်ႉႁဝ်းၶႃႈ တေသိုပ်ႇလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ၸၢဝ်းတႆးလႅင် တီႈမိူင်းၵွင် မီးၾိင်ႈၶိုၼ်ႈၸဝ်ႈမိူင်း ၼႆၼၼ်ႉၶႃႈဢေႃႈ။ ၸၢဝ်းတႆးၼႆႉ ၸဵမ်မိူဝ်ႈပႆႇၵိူဝ်းယမ်ပုတ်ႉထသႃႇသၼႃႇ တိုၼ်းမီးၾိင်ႈဢၼ်ၵိူဝ်းယမ်ၽီၸဝ်ႈဝၢၼ်ႈၸဝ်ႈမိူင်းမႃးဢွၼ်တၢင်း။ ထိုင်ပၢၼ်ၼႆႉမႃးၵေႃႈ ပီႈၼွင်ႉတႆးၵမ်ႈၼမ် ယင်းပႆႇၽႃႈပႅတ်ႈၾိင်ႈၵဝ်ႇၵဝ်ႇ၊ မၢင်ႁိူၼ်းယင်းတိုၵ်ႉမီးၶဵင်ႇၸဝ်ႈမိူင်းဝႆႉၶေႃၶေႃ။ လိူဝ်ၼၼ်ႉ ၾိင်ႈၶိုၼ်ႈၸဝ်ႈမိူင်းႁိုဝ် ဢမ်ႇၼၼ် ၾိင်ႈပၢႆၸဝ်ႈမိူင်းၸိူဝ်းၼႆႉၵေႃႈ ယင်းမၵ်းမၼ်ႈဝၼ်းမၼ်းသေ ၸတ်းမႃးတႃႇသေႇ။ ၸၢဝ်းတႆးလႅင် ပွတ်းတၢင်းမိူင်းၵွင် ၸႄႈတွၼ်ႈမိူင်းယၢင်း ၼႂ်းမိူင်းၶၢင်ၼႆႉၵေႃႈ 3 ပီလႂ်ၼိုင်ႈပွၵ်ႈ ၸတ်းပၢင်ၶိုၼ်ႈၸဝ်ႈမိူင်းယူႇ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပီႈၼွင်ႉတႆးလႅင်ၵေႃႉၼိုင်ႈ လၢတ်ႈၼႄဝႃႈ ပေႃးပဵၼ်တႆး တိုၼ်းမီးၾိင်ႈၶိုၼ်ႈၸဝ်ႈမိူင်း ယွၼ်ႉဝႃႈ မိူဝ်ႈၸၢဝ်းတႆးပႆႇၵိူဝ်းယမ်ပုတ်ႉထၼၼ်ႉ ယၢမ်ႈၵိူဝ်းယမ်ၽီမႃးဢွၼ်တၢင်းၼႆယူႇ။ သိုပ်ႇလၢတ်ႈဝႃႈ ၾိင်ႈၶိုၼ်ႈၸဝ်ႈမိူင်းၼႆႉ မီးမႃးၸဵမ်မိူဝ်ႈပၢၼ်ၵူၼ်းယိပ်းလၢပ်ႇယိပ်းလႅဝ်းသေ ၽၼ်းတိုၵ်းၵၼ်။ ၽွင်းၼၼ်ႉ ပေႃးဝႃႈတႆးလူဝ်ႇဢွၵ်ႇၼႃႈသိုၵ်းၸိုင် တေဢွၼ်ၵၼ်ၶဝ်ႈၼပ်ႉယမ်ပူႇသေႃႇ တီႈႁေႃၸဝ်ႈမိူင်းၵွၼ်ႇ ၸင်ႇဢွၵ်ႇဝႃႈၼႆ။ မိူဝ်ႈပၢၼ်ၼၼ်ႉ ၵူၼ်းတိုၵ်းသိုၵ်းၵမ်ႈၼမ် ပဵၼ်ၵူၼ်းၸၢႆးလႄႈ ၽွင်းၶဝ်ႈၼပ်ႉယမ်ၸဝ်ႈမိူင်းၼၼ်ႉ ပဵၼ်ၵူၼ်းၸၢႆးလွၼ်ႉလွၼ်ႉ ဢမ်ႇပႃးၽူႈယိင်း။ ထိုင်မႃးပၢၼ်ၼႆႉ ၸင်ႇယဵၼ်းပဵၼ်ၾိင်ႈဢၼ်ဝႃႈ ပေႃးပဵၼ်ၼၢင်းယိင်း ဢမ်ႇလႆႈၶဝ်ႈၼႂ်းႁေႃၸဝ်ႈမိူင်းၼႆၸိူဝ်းၼႆႉ။ ၸဝ်ႈမိူင်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈပဵၼ်ၽီဢၼ်မေႃပဝ်ႇၵႃႇထႃႇ ႁဵတ်းလႆႈၵူႈလွင်ႈလွင်ႈ မိူၼ်ၼႂ်းၸိူင်းငဝ်းတူင်ႉၸိူဝ်းၼၼ်ႉ။ ၸၢဝ်းတႆးလႅင်ယုမ်ႇယမ်ဝႃႈ ၸဝ်ႈမိူင်းဢၼ်ဝႃႈၼႆႉ ပဵၼ်ၽီပူႇမွၼ်ႇၼၢႆးယႃႈ ဢၼ်လူႉသဵင်ႈသုတ်းမုၼ်ၵႂႃႇၸိူဝ်းၼၼ်ႉၵူၺ်း။ ပူႇမွၼ်ႇဢၼ်လူႉသဵင်ႈသုတ်းမုၼ်ၵႂႃႇၼၼ်ႉ ၶိုၼ်းမႃးပဵၼ်ၽီပႂ်ႉဝၢၼ်ႈပႂ်ႉမိူင်းၼႆယူႇ။ သင်ပဵၼ်ၸဝ်ႈပဵၼ်ၶုၼ် ၸၢမ်ႇပူႇၼွၼ်းၽေးၵႂႃႇၵေႃႈ ၶိုၼ်းမႃးပဵၼ်ၽီပႂ်ႉဝၢၼ်ႈပႂ်ႉမိူင်းၶိုၼ်းယူႇၼႆ ၸၢဝ်းတႆးလႅင် ယၢမ်ႈမီးၾိင်ႈယုမ်ႇယမ်ၸိူင်ႉၼႆမႃး ၸဵမ်မိုၼ်ႇသိုၼ်းၵွၼ်ႇ။ တီႈမိူင်းၵွင် ၸႄႈတွၼ်ႈမိူင်းယၢင်း မိူင်းႁူမ်ႈတုမ်မၢၼ်ႈတွၼ်ႈၼိူဝ်ၼႆႉၵေႃႈ တေႃႇၼင်ႇၼၼ် မီးၾိင်ႈၸတ်းပၢင်ၼပ်ႉယမ်ၵၼ်ႇတေႃးၸဝ်ႈမိူင်းၵူႈပီပီ။ ၵမ်ႈၼမ်ၸတ်းၼႂ်းလိူၼ် 7 မႂ်ႇ 7 ၶမ်ႈ ၸွမ်းၼင်ႇပၵ်းယဵမ်ႈဝၼ်းတႆး။ ပိူင်လူင်မၼ်း ၸၢဝ်းတႆးလႅင်ၼႂ်းမိူင်းၵွင် ယုမ်ႇယမ်ဝႃႈ ၸဝ်ႈမိူင်းၼႆႉ ပဵၼ်ၸဝ်ႈသၢမ်တႃ ႁိုဝ်ဢမ်ႇၼၼ် ၸဝ်ႈသၢမ်လူင်ၶူးမိူင်း ပဵၼ်ၸဝ်ႈဢၼ်ၵေႃႇတင်ႈမိူင်းၵွင်ၼႆယူႇ။ ယွၼ်ႉဝႃႈ တီႈၼႃႈၽၢၵ်ႇမၼ်းၸဝ်ႈ မီးဝႆႉတုမ်ႇၶီႈမႅင်းမူၼ်းယႂ်ႇယႂ်ႇဝႆႉလႄႈ ၸင်ႇၵိုၵ်းၸိုဝ်ႈဝႃႈ ၸဝ်ႈသၢမ်တႃၼႆမႃး။ ႁေႃၸဝ်ႈမိူင်းတႄႉ မီးဝႆႉၼႂ်းဝၢၼ်ႈၼႅတ်ႉၸီးၵူင်းယႅတ်ႉၵွတ်ႇ ပွၵ်ႉႁေႃၸဝ်ႈမိူင်း ၸႄႈဝဵင်းမိူင်းၵွင်။ ၾိင်ႈၶိုၼ်ႈၸဝ်ႈမိူင်းတီႈမိူင်းၵွင်ၼႆႉ မိူဝ်ႈပၢၼ်ၸပၢၼ်ႇမႃးၶဝ်ႈၵုမ်းမိူင်းႁူမ်ႈတုမ်မၢၼ်ႈ လႆႈၵိုတ်းၶၢတ်ႇၵႂႃႇၵမ်းၼိုင်ႈ။ သင်ၼပ်ႉၸွမ်းပူႇမွၼ်ႇၼၢႆးယႃႈ ၸၢဝ်းတႆးလႅင်လၢတ်ႈၵၼ်မႃးတႄႉ ၾိင်ႈၶိုၼ်ႈၸဝ်ႈမိူင်းၼႆႉ မီးမႃးဢမ်ႇယွမ်း 235 ပီယဝ်ႉဝႃႈၼႆ။ ၸွမ်းၼင်ႇတေႃႉတႆႇၶႂ်ႈလၢတ်ႈၵၼ်မႃးတႄႉ ၵူၼ်းဝၢၼ်ႈၵူၼ်းသူၼ် ၸိူဝ်းဢမ်ႇယုမ်ႇယမ်ၼိူဝ်ၸဝ်ႈမိူင်း ၵူၼ်းၸိူဝ်းဢမ်ႇၸွမ်းပိူင်ၸိူဝ်းၼႆႉၼႆၸိုင် ဢမ်ႇမီးလွင်ႈမီးတၢင်းသေ ၵႆႉမီးလုၵ်ႈဢွၼ်ႇလူႉသဵင်ႈ သတ်းလဵင်ႉတီႈႁိူၼ်း မိူၼ်ၼင်ႇဝူဝ်းၵႂၢႆးၸိူဝ်းၼႆႉ ၸၢင်ႈၺႃးသိူဝ်ၶူပ်းသိူဝ်ယၢႆးၼႆ ၵူၼ်းမိူင်းၵွင်ၵေႃႉၼိုင်ႈလၢတ်ႈ။ ပေႃးၶိုၼ်ႈၸဝ်ႈမိူင်း ႁိုဝ်ဢမ်ႇၼၼ် ၸတ်းပွႆးၼပ်ႉယမ်ၸဝ်ႈမိူင်းၸိုင် မိူဝ်ႈဢွၼ်တၢင်းတႄႉ တေဢဝ်ၼိူဝ်ႉဝူဝ်းၼိူဝ်ႉၵႂၢႆးသၢၵ်ႈပၼ်၊ ၵူၺ်းၵႃႈပၢၼ်မႂ်ႇၼႆႉတႄႉ ဢဝ်ၼိူဝ်ႉၵႆႇၼိူဝ်ႉမူ ပႃ ပႃသူမ်ႈ ၼဵင်ႈ ၶဝ်ႈမုၼ်းၶူဝ်ႈ ၶဝ်ႈတႅၵ်ႇ ၶႆႇၵႆႇ ၶႆႇပဵတ်း လဝ်ႈလႄႈ တၢင်းၵိၼ်ထႅင်ႈလၢႆလၢႆသႅၼ်း။ မိူဝ်ႈဢွၼ်တၢင်း 3 ပီလႂ် ၸတ်းယႂ်ႇၼိုင်ႈပွၵ်ႈ ဝႃႈၼႆသေတႃႉ ဢိင်ၼိူဝ်ၵၢၼ်ဝၢၼ်ႈၵၢၼ်မိူင်းလႅၵ်ႈလၢႆႈသေ ပီဢၼ်ဢမ်ႇၸၢင်ႈၸတ်းယႂ်ႇၵေႃႈမီးၼႆယူႇ။ ဝၼ်းၶိုၼ်ႈၸဝ်ႈမိူင်းၼၼ်ႉ လိူဝ်သေၼပ်ႉယမ်ၵၼ်ႇတေႃး သၢၵ်ႈတၢင်းၵိၼ်တၢင်းယမ်ႉပၼ်ၸဝ်ႈသၢမ်တႃယဝ်ႉ ၶႅၵ်ႇၸဝ်ႈမိူင်းဢၼ်ပၢင်းမႃးတၢင်ႇတီႈၵေႃႈ လႆႈသၢၵ်ႈပႃးၼႆယူႇ။ ၶႅၵ်ႇၸဝ်ႈမိူင်းၼၼ်ႉ ယူႇတီႈပူႇမိူင်းတေတိူင်ႇၵၢဝ်ႇသေ ၽိတ်ႈပၢင်းမႃးၼႆယူႇ။ ၽွင်းမိူဝ်ႈသၢၵ်ႈတၢင်းၵိၼ်ယဝ်ႉတူဝ်ႈယဝ်ႉၼၼ်ႉ ပူႇမေႃမိူင်း ၵေႃႉဢၼ်မေႃပၢင်းၸဝ်ႈမိူင်းလူင်ၼၼ်ႉ တေၸုၼ်ႉဢဝ်တၢင်းၵိၼ်ၼိူဝ်ၶဵင်ႇၸဝ်ႈမိူင်းၼၼ်ႉသေ လဵင်ႉလူၸႃႇၵႃႉ ၵူၼ်းၸိူဝ်းမႃးၶဝ်ႈႁူမ်ႈၼႂ်းပၢင်ၼႆႉ ႁႂ်ႈၵိၼ်ႁူမ်ႈၵၼ်မူၼ်ႈမူၼ်ႈသိူဝ်းသိူဝ်းယူႇ။ ၵူၼ်းပိုၼ်ႉတီႈလၢတ်ႈဝႃႈ သူ့မျိုးရိုးနဲ့သူပဲ ကိုင်ရတာပေါ့နော်။ လႆႈႁူႉဝႃႈ ဢၼ်ၶိုၼ်ႈၸဝ်ႈမိူင်းၼႆႉ လႆႈၵႂႃႇၸွမ်းၶိူဝ်းမၼ်းၼႆဢေႃႈ။ ဢၼ်ပဵၼ်လုၵ်ႈလၢၼ်လိၼ် ဢၼ်ယၢမ်ႈပဵၼ်ၸဝ်ႈပဵၼ်ၶုၼ်ၸိူဝ်းၼၼ်ႉၼႆဢေႃႈ လႆႈၵႂႃႇၼႆႉ။ ၵူၺ်းၵႃႈ ၼၢင်းယိင်းတႄႉ ဢမ်ႇလႆႈၶဝ်ႈၶႃႈ ၼႂ်းႁေႃၸဝ်ႈမိူင်းၼႆႉ။ ဢၼ်လၢၵ်ႇလၢႆးတႄႉ လွၵ်းလၢႆးသၢၵ်ႈၼိူဝ်ႉၵႆႇတီႈၸဝ်ႈမိူင်း ယွၼ်ႉဝႃႈတေလႆႈႁဵတ်းၼင်ႇတၢင်းယုမ်ႇယမ်ဢၼ်မီးဝႆႉ။ မိူဝ်ႈၶႃႈႁႅမ်ၵႆႇၼၼ်ႉၵေႃႈ တေလႆႈၶႃႈႁႅမ်လူၺ်ႈမူတ်းသႂ်၊ တေဢမ်ႇလႆႈႁဵတ်းႁႂ်ႈမီးႁွႆးမၢတ်ႇတိူဝ်ႉၼမ်၊ တေလႆႈမီးပႃးၼိူဝ်ႉၵႆႇတူဝ်ပေႃႈလႄႈတူဝ်မႄႈ ႁႂ်ႈၽႃႇဢဝ်ၶိူင်ႈၼႂ်းၵႆႇဢွၵ်ႇသေ သုၵ်ႈႁႂ်ႈမူတ်းသႂ်။ ဝၢႆးသုၵ်ႈယဝ်ႉ ၶိူင်ႈၼႂ်းတူဝ်လႂ်တူဝ်ၼၼ်ႉ တေလႆႈယဵတ်ႈသႂ်ႇပၼ်ၶိုၼ်းယဝ်ႉ ၸင်ႇတူမ်ႈႁုင်ႁႂ်ႈသုၵ်း။ တေဢမ်ႇလႆႈဢဝ်ၶိူင်ႈၼႂ်းတူဝ်ပေႃႈလႄႈတူဝ်မႄႈပႅၵ်ႇၵၼ်။ တူၺ်းဢဝ်ႁူဝ်ၵႆႇၼၼ်ႉသေ ပူႇမေႃမိူင်း ယင်းၸၢင်ႈလၢတ်ႈလွင်ႈလီလွင်ႈၸႃႉၸိူဝ်းၼႆႉလူးၵွၼ်ႇၼႆ ၵူၼ်းပိုၼ်ႉတီႈလၢတ်ႈ။ မိူဝ်ႈပူၼ်ႉမႃးလၢႆသိပ်းပီတႄႉ မီးၶေႃႈႁၢမ်ႈဝႆႉဝႃႈ ဝၼ်းဢၼ်ၶိုၼ်ႈၸဝ်ႈမိူင်းၼၼ်ႉ တေဢမ်ႇလႆႈႁေႃႈလေႃႉႁေႃႈဝူဝ်း တေဢမ်ႇလႆႈတမ်ၶဝ်ႈၼႆၸိူဝ်းၼႆႉ။ ၵွပ်ႈဝႃႈမိူဝ်ႈၵွၼ်ႇ ပိူၼ်ႈၸႂ်ႉၶူၵ်ႉမွင်း ႁိုဝ်ဢမ်ႇၼၼ် ၶူၵ်ႉယဵပ်ႇၵူၺ်း။ ဝၢႆးၶိုၼ်ႈၸဝ်ႈမိူင်းယဝ်ႉ ၸင်ႇၶိုၼ်းႁဵတ်းၵၢၼ်ၸိူဝ်းၼၼ်ႉလႆႈၶိုၼ်း။ ၼၢင်းယိင်းၸိူဝ်းဢၼ်ဢမ်ႇလႆႈၶိုၼ်ႈၸဝ်ႈမိူင်းၸွမ်းၼၼ်ႉၵေႃႈ ဢမ်ႇဝႃႈၸၢဝ်းၶိူဝ်းသင် ၶဝ်ႈဢႅဝ်ႇယဵမ်ႈတူၺ်းလႆႈယူႇၼႆ ၵူၼ်းပိုၼ်ႉတီႈမိူင်းၵွင် သိုပ်ႇလၢတ်ႈၼင်ႇၼႆ။ ပေႃးထိုင်ၶၢဝ်းၶဝ်ႈဝႃႇဢွၵ်ႇဝႃႇၵေႃႈ ၵူၼ်းပိုၼ်ႉတီႈၼႂ်းမိူင်းၵွင် တေဢွၼ်ၵၼ် ႁၢင်ႈႁႅၼ်းၽိူၼ်ၶူး သႂ်ႇၵူၺ်ႈ သႂ်ႇမၢၵ်ႇပဝ်ႉ ၸိူဝ်းၼႆႉသေၵၼ်တေႃႇ။ ၵေႃႉဢၼ်ႁပ်ႉပုၼ်ႈၽွၼ်းပဵၼ်ပူႇမိူင်းၵေႃႈ တေဢဝ်မႆႉၵုၺ်မတ်ႉမိုဝ်းၵူၼ်းဝၢၼ်ႈၵူၼ်းသူၼ် ယုမ်ႇယမ်ဝႃႈ ႁဵတ်းႁႂ်ႈလွတ်ႈၽေးၵူႈပိူင်ပိူင်ၼႆယူႇ။ ဢၼ်ၸၢဝ်းတႆးလႅင်ယုမ်ႇယမ်တႄႉ ပေႃးၶိုၼ်ႈၸဝ်ႈမိူင်းယဝ်ႉၸိုင် ၵူၼ်းဝၢၼ်ႈၵူၼ်းမိူင်း တေႁဵတ်းႁႃၵိၼ်ငၢႆႈ တေယူႇလီၵိၼ်ဝၢၼ် သူၼ်ႁႆႈၼႃးၵေႃႈ မၢၵ်ႇပူင်းႁူင်းၵွၼ်ႈဝႃႈၼႆ။ ၼႂ်းပီ 2026 ၼႆႉတႄႉ တႆးလႅင်ၼႂ်းမိူင်းၵွင် ၶိုၼ်ႈၸဝ်ႈမိူင်း မိူဝ်ႈဝၼ်းထီႉ 27 လိူၼ်ဢေႇပရႄႇၼႆႉ ၾိင်ႈဢၼ်ၼႆႉ လိူဝ်သေမိူင်းၵွင်ယဝ်ႉ မိူၼ်ၼင်ႇ ဝဵင်းၸေႈၼႃး၊ ဝဵင်းမႂ်ႇ၊ မိူင်းမွၵ်ႇ၊ ဝၢၼ်ႈမေႃႇ၊ မိူင်းယၢင်း၊ ဢိၼ်းတေႃႇၸီး ႁိုဝ်ဢမ်ႇၼၼ် ၼွင်မႄႈမၢႆႈ၊ ဢိၼ်းတေႃႇ၊ ဝၢၼ်ႈမူၵ်း၊ ပၢင်ၵႆႇၽူႈ၊ ႁူင်းမၢၵ်ႇလၢင်း ၸိူဝ်းၼႆႉၵေႃႈ ၸတ်းမိူၼ်ၵၼ် ၵမ်ႈၼမ်ႁဵတ်းၼႃႈပႆႇၶဝ်ႈဝႃႇလႄႈ ဝၢႆးဢွၵ်ႇဝႃႇ ၸိူဝ်းၼႆႉဝႃႈၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ၽွၼ်းၵၢၼ်ၶုတ်းႁႄႈလိၼ်ၼႆႉ တုမ်ႉတိူဝ်ႉၵူၼ်းပိုၼ်ႉတီႈ ဢၼ်ထုၵ်ႇၶုတ်းၵူၺ်းဢမ်ႇၵႃး တုမ်ႉတိူဝ်ႉပႃးသၢပ်ႇၼမ်ႉလိၼ်ႁိမ်းႁွမ်း။ ပေႃးပဵၼ်ပိုၼ်ႉတီႈမီးၶုတ်းႁႄႈလိၼ်ၼႆႉ ၾၢင်ႉတူၺ်းသီသၼ်ၼမ်ႉလႅၵ်ႈလၢႆႈ ယႃႇပေၵိၼ်ၼမ်ႉႁူၺ်ႈၼမ်ႉႁွင်ႈ ယႃႇတိူဝ်ႉလိၼ်သၢႆးပိုၼ်ႉတီႈၶုတ်းႁႄႈလိၼ်။ ပေႃးမီးလွင်ႈၶူမ်းၵၢႆ တွင်ႉၵႂႃႇတွင်ႉႁႅၵ်ႇ ၵိုင်ႇလီၵႂႃႇႁူင်းယႃႁိမ်းၸမ် ၶၼ်ၶၼ်ဝႆးဝႆးတႃႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၵူၼ်းမိူင်းတုၵ်းယွၼ်း ႁႂ်ႈသိုၵ်းမၢၼ်ႈ ယုၵ်ႉလိူၵ်ႈပႅတ်ႈ ပိူင်လူတ်ႉၵႃး ဢၼ်လႆႈၵႂႃႇမႃးၸွမ်း မၢႆၵိၵ်ႇမၢႆၵူႈ။ ၵိၼ်လဝ်ႈၵုမ်းၵၼ်သေ ၽိတ်းမေႃး ႁႅမ်ႁူဝ်ၵၼ်တၢႆၵေႃႉၼိုင်ႈ တီႈမၢၼ်ႈတူင်ႈ။ ဢမေႇရိၵၢၼ်ႇ တင်းဢီႇရၢၼ်း ၶဵင်ႈၶႅင်ၵၢၼ်သိုၵ်းၵၼ်ထႅင်ႈ တီႈသၢႆၼမ်ႉႁေႃးမုတ်ႉ။ ၶၢဝ်းတၢင်း 4 လိူၼ် လူတ်ႉၵႃးပဵၼ်ၽေးၵိုင်ႉၵၢင်ႉ ၼိူဝ်သဵၼ်ႈတၢင်းဝႆး ဝဵင်းလိူဝ်ႇတႃႈၵုင်ႈသေ ၵူၼ်းလူႉတၢႆ 30 ပၢႆ။ ငိုၼ်းၸႂ်ႉၸၢႆႇၵၢၼ်သိုၵ်းဢမေႇရိၵၢၼ်ႇ ၽွင်းယိုဝ်းတိုၵ်းဢီႇရၢၼ်းၼႆႉ ၸၢင်ႈၸွႆႈလႄႈၵူၼ်း 87 လၢၼ်ႉၵေႃႉ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။